ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ် ပိူၼ်ႈႁွင်ႉဝႃႈ မီးပၢင်ၵုမ် ၵူႈဝၼ်းဢႃးတိတ်ႉၶႃႈၼေႃႈ။ ၵွပ်ႈၼၼ်လႄႈ မီးယေႃးၵႃႇၶူဝ်ႇဝိတ်ႉ 19 ၼႆႉႁႄႉလႄႈၼႆႉ ဢမ်ႇၸၢင်ႈမီးၵူႈဝၼ်းၶႃႈၼေႃႈ။ 1 ဢႃးတိတ်ႉ ႁိုဝ်ဝႃႈ 2 ဢႃးတိတ်ႉ တေမႃးမီးၼိုင်ႈပွၵ်ႈၶႃႈၼေႃႈ။ ၵွပ်ႈၼၼ်လႄႈၼႆႉ မိူဝ်ႈၼႆႉၵေႃႈ ဝၼ်းထီႉ 3 လိူၼ်ထူၼ်ႈ 10 ၶႃႈၼေႃႈ၊ လိူၼ်ထူၼ်ႈ 10 ပီ 2021 ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၵေႃႇႁူမ်ႈသၢင်ႈ တီႈယူႇၼႂ်းမိူင်းထႆးၶႃႈၼေႃႈ၊ ယူႇၼႂ်းမိူင်းထႆး ဢၼ်ၼႆႉပဵၼ်တၢင်းမႄႈတႅင်ၶႃႈၼေႃႈ၊ တီႈမႄႈတႅင် တၢင်းမႄႈလႅမ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပိုင်ႈမႄႈလႅမ်ၼႆႉၶႃႈၼေႃႈ။ တၢင်းၼႆႉၵေႃႈ ၵွပ်ႈပိူဝ်ႈဝႃႈၼၼ်လႄႈ ပီႈၼွင်ႉတႆးႁဝ်း တီႈယူႇၼႂ်းမိူင်းထႆးၼႆႉၵေႃႈ ႁႂ်ႈႁဝ်းမေႃၸွႆႈလိူဝ်ၵၼ်၊ တီႈႁဝ်းပေႃးၸွႆႈလိူဝ်ၵၼ်ၼႂ်းမိူင်းထႆး တၢင်းၵႂႃႇတၢင်းပႆတၢင်းမႃး ၵွပ်ႈဝႃႈႁဝ်းယူႇၼႂ်းမိူင်းထႆးၼႆႉ မၼ်းမိူၼ်ၼင်ႇဝႃႈ ပီႈၼွင်ႉတႆးႁဝ်း မၼ်းၼမ်ၼမ်လၢႆလၢႆၵူၺ်းၼႆႉ ႁဝ်းမႃးလဵပ်ႈႁဵၼ်းၸွမ်းၵၼ် မႃးလႅၵ်ႈပဵၼ်ႇတၢင်းႁူႉၵၼ်ၶႃႈ။ ၵွပ်ႈၼၼ်လႄႈၼႆႉ ၼင်ႇႁိုဝ်ပီႈၼွင်ႉတႆးႁဝ်း တေလႆႈယူႇၼႂ်းမိူင်းထႆးၵႂႃႇ ႁႂ်ႈပေႃးလူမ်ၸႂ် ဢမ်ႇလႆႈ 100% ၵေႃႈ 70-80% ၼႆႉ မၼ်းမိူၼ်ၵပ်းဝႃႈ ႁဝ်းမႃးလဵပ်ႈႁဵၼ်းၸွမ်း ၽၢႆႇတၢင်းပၵ်းပိူင်မိူင်းပိူၼ်ႈႁႃႉ ဢမ်ႇၼၼ်ၵေႃႈ မီးတၢင်းႁူႉႁႄႉလႄႈ ၶႂ်ႈမႃးပၼ်တၢင်းႁူႉ ၼႂ်းၵေႃႇႁူမ်ႈသၢင်ႈၼႆႉၵေႃႈ တၢင်းပိူၼ်ႈယိၼ်းလီယိၼ်းၸူမ်းၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဝ်းယူႇၼႂ်းမိူင်းပိူၼ်ႈ ႁဝ်းတွင်ႈယႃႇပေၸႂ်ယႂ်ႇပိူၼ်ႈႁႅင်းၼႃႇၼေႃႈ။ မၢင်မဵဝ်း မၢင်မဵဝ်းၼႆႉၵေႃႈ ႁဝ်းပီႈၼွင်ႉတႆးၼင်ႇၵၼ် ၵွပ်ႈပိူဝ်ႈဝႃႈ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ မိူဝ်ႈလဵဝ် မၼ်းလႅၵ်ႈလၢႆႈၵႂႃႇၸိူင်ႉႁိုဝ်လႃႇ၊ လႅၵ်ႈလၢႆႈဝႃႈ ပဵၼ် ပိူၼ်ႈႁွင်ႉဝႃႈ ပဵၼ်မူလၼိထိပႆၼေႃႈ၊ ပဵၼ်မူလၼိထိပႆလႄႈၼေႃႈ။ ပေႃးဝႃႈပဵၼ်မူလၼိထိ เพื่อนไทย เพื่อสิทธิมนุษยชน ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ထုၵ်ႇတွင်ႈတၢမ်းၵူတ်ႇမၢႆၼႂ်းမိူင်းထႆးယဝ်ႉ။ ၵွပ်ႈၼၼ်လႄႈၼႆႉ ပေႃးယူႇၼႂ်းမိူင်းၵဵင်းမႆႇၼႆႉၵေႃႈ ၶႂ်ႈၶဝ်ႈမႃးလဵပ်ႈႁဵၼ်းၸွမ်းၼႆႉၵေႃႈ ၵူႈဝၼ်းဢႃးတိတ်ႉၶႃႈၼေႃႈ၊ ၵူႈဝၼ်းဢႃးတိတ်ႉ တေမီးပၢင်ၵုမ် ႁူဝ်ၶေႃႈဢၼ်လႂ်ၵေႃႈ တေမီးၵမ်ႇမၵၢၼ် ၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၶဝ် တေမၵ်းမၼ်ႈမႅင်ႇၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၵူၼ်းမိူင်းတႆး တီႈယူႇၼႂ်းမိူင်းထႆးၵဵင်းမႆႇ ၶႂ်ႈၶဝ်ႈမႃးလဵပ်ႈႁဵၼ်းတူၺ်းၼႆႉၵေႃႈ လႆႈၶႃႈၼေႃႈ။ ၵွပ်ႈဝႃႈ မိူဝ်ႈလဵဝ်ၼႆႉ မၼ်းလၢႆသိင်ႇလၢႆယၢင်ႇ ၵူၼ်းႁဝ်းႁဵတ်းမႃး ပီယၢဝ်းၶၢဝ်းႁိုင် တီႈပရမၢၼ်း 2 ပီပၢႆၶႃႈၼေႃႈ။ ၵေႃႇႁူမ်ႈသၢင်ႈ တီႈၵေႃႇတင်ႈၶိုၼ်ႈမႃးၼႆႉ ပရမၢၼ်း 2 ပီပၢႆ 2 ပီပၢႆၼႆႉ မၼ်းတေလႆႈႁၢင်ႈၶိုၼ်ႈမႃးလႃႇၼႆ တီႈၶႃႈမႃးလဵပ်ႈႁဵၼ်းတူၺ်းၼႆႉ မၼ်းလႆႈလၢႆယၢင်ႇၶႃႈၼေႃႈ။ ႁဝ်းပဵၼ်ပီႈၼွင်ႉတႆး ႁဝ်းယူႇမိူင်းတႆး 55 ၸႄႈဝဵင်း ႁဝ်းၵူႈဝၢၼ်ႈၵူႈမိူင်း ဢမ်ႇႁူႉၸၵ်းၵၼ်သေတႃႉ ၶဝ်ႈမႃးၼႂ်းၵေႃႇႁူမ်ႈသၢင်ႈၼႆႉ မိူၼ်ပီႈမိူၼ်ၼွင်ႉၵၼ်ၶႃႈ၊ ဝႆႉမိူၼ်ပီႈမိူၼ်ၼွင်ႉ။ ပေႃးဝႃႈပဵၼ်ဝၼ်းဢႃးတိတ်ႉၼႆႉၵေႃႈ ၵူႈဝၼ်းဢႃးတိတ်ႉၶႃႈၼေႃႈ၊ ၵူႈပွၵ်ႈလႄႈ ၵူႈဝၼ်းဢႃးတိတ်ႉ။ မိူဝ်ႈလဵဝ်မၼ်းမီးယေႃးၵႃႇၼႆႉ မႃးလႆႈၵူႈဢႃးတိတ်ႉသေတႃႉၵေႃႈၼႆႉ ပေႃးဝႃႈမိူဝ်ႈလဵဝ် လိူမ်ႈတေလႆႈၵႂႃႇၵူႈဢႃးတိတ်ႉယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ယေႃးၵႃႇၵေႃႈ လိူမ်ႈႁၢႆႁႄၵမ်းၼႆႉ မၢင်ၸိူဝ်းၵေႃႈ လႆႈသိတ်ႇၶဵမ်ၶႃႈၼေႃႈ၊ လႆႈသမ်ႉၶဵမ်ၶူဝ်ႇဝိတ်ႉ တေႃႇတၢၼ်ႈ 19 ၶူဝ်ႇဝိတ်ႉ 19 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သူၼ်ႇယႂ်ႇၵေႃႈ တေပဵၼ်ပီႈၼွင်ႉထုင်ႉပူင်းၶဝ် တေမႃးႁဵတ်းၵပ်းၶဝ်ႈ ႁိုဝ်ဝႃႈ ဢႃႁၢၼ် ထုၵ်ႉထုၵ်ႉဝၼ်းဢႃးတိတ်ႉၶႃႈၼေႃႈ၊ တေပဵၼ်တၢင်းပီႈၼွင်ႉထုင်ႉပူင်းၶဝ် တေႁပ်ႉဝႆႉတၢင်းၼႆႉၶႃႈၼေႃႈ။ ပေႃးမိူၼ်မိူင်းၶဝ်ၵေႃႈ ပိူၼ်ႈႁွင်ႉဝႃႈ ပဵၼ်ၽၢႆႇႁဵတ်းၵပ်းၶဝ်ႈၶႃႈၼေႃႈ၊ ပဵၼ်ဢဝ်ပုၼ်ႈၽွၼ်းၶႃႈ။ ပီႈၼွင်ႉထုင်ႉပူင်းၶဝ်ၼႆႉ ယွမ်းႁပ်ႉတႄႉတႄႉ ႁိုဝ်ဝႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ ပီႈၼွင်ႉထုင်ႉပူင်းၶဝ်ၼႆႉ ပိူၼ်ႈဢဝ်ၸႂ်သႂ်ႇႁႅမ်ၵၼ်ၼႆႉ ပိူၼ်ႈမီးၵၢၼ်ၽွမ်ႉသဵင်ပဵင်းပၢၵ်ႇၵၼ်ၶႃႈၼေႃႈ။ ပေႃးဝႃႈတေမႃးၵေႃႇႁူမ်ႈသၢင်ႈၼႆႉ ၵူႈဝၼ်းဢႃးတိတ်ႉ ၵူႈဝၼ်းဢႃးတိတ်ႉ ၶဝ်တေၽွမ်ႉၵၼ် ၶဝ်တေၼတ်ႉၵၼ်ဝႆႉၶႃႈ။ ၵူႈဝၼ်းဢႃးတိတ်ႉ တေမႃးႁဵတ်းၵပ်းၶဝ်ႈ ထိုင်မႄႈၵပ်းၶဝ်ႈ ပဵၼ်ၽၵ်းၶဵဝ်ဢွၼ်ႇ ပဵၼ်ၽၵ်းၶဵဝ်ဢွၼ်ႇ ပီႇၵူင်း ပီႇၵူၺ်ႈ တူမ်ႈၼႆႉ ၼေႃႇၵႅင်ၼႆႉ ၼေႃႇၸေႃးၼႆႉ ၽၵ်းၶဵဝ်ဢွၼ်ႇၽတ်းၵေႃႈ ဢရွႆႇၶႃႈၼေႃႈ။ ၵွပ်ႈဝႃႈ ႁဝ်းႁဵတ်းမႃးၸၢၵ်ႇၸႂ်ၶႃႈၼေႃႈ။ ၵွပ်ႈဝႃႈ ႁဝ်းႁဵတ်းမႃးလူၺ်ႈၸႂ်ၶႃႈၼေႃႈ၊ ႁဵတ်းမႃးလူၺ်ႈၸႂ် ႁႅမ်ၵႃႈၼႆႉ ဢဝ်ၼမ်ႉၸႂ်မႃးလႅၵ်ႈၵၼ်ၶႃႈ၊ ဢဝ်ၼမ်ႉၸႂ်မႃးလႅၵ်ႈၵၼ်ႁႂ်ႈၼႆႉ။ ၵွပ်ႈပိူဝ်ႈဝႃႈ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး လွင်ႈတွင်ႈထွမ်ႇလီလီၶႃႈၼေႃႈ၊ ပဵၼ်ၵေႃၶႃႈၼေႃႈ၊ ၵေႃႁူမ်ႈသၢင်ႈၶႃႈ၊ ၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆး တီႈႁဵတ်းမႃးၼႆႉ ဢမ်ႇၸႂ်ႈတႃႇပီႈၼွင်ႉၵေႃႁူမ်ႈသၢင်ႈၼႆႉ ဢမ်ႇၸႂ်ႈတႃႇပီႈၼွင်ႉထုင်ႉပူင်း ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ ဢမ်ႇၸႂ်ႈတႃႇၵမ်ႇမၵၢၼ်ၵေႃႉလႂ်ၵေႃႉၼိုင်ႈ ၼႂ်းၵေႃႁူမ်ႈသၢင်ႈၼႆႉၶႃႈၼေႃႈ။ သၢင်ႈၶိုၼ်ႈမႃးၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်เพื่อนไทยเพื่อสิทธิมนุษยชน ၵႂႃႇယဝ်ႉၼေႃႈ၊ မၼ်းထုၵ်ႇတွင်ႈတၢမ်းၵူတ်ႇမၢႆမိူင်းထႆးၼႆႉ ၶႂ်ႈၶဝ်ႈမႃးလဵပ်ႈႁဵၼ်းၸွမ်းၼႆႉၵေႃႈ မီးလၢႆယၢင်ႇၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းတီႈယူႇၼႂ်းၵမ်ႇမၵၢၼ် ႁိုဝ်ဝႃႈဢမ်ႇယူႇၼႂ်းၵမ်ႇမၵၢၼ် ပေႃးၶႂ်ႈၶဝ်ႈမႃးလဵပ်ႈႁဵၼ်း ၶႂ်ႈမႃးပၼ်တၢင်းႁူႉ ႁိုဝ်ဝႃႈ ၶႂ်ႈမႃးလဵပ်ႈႁဵၼ်းၼႆႉၵေႃႈ ၵူႈဝၼ်းဢႃးတိတ်ႉၶႃႈၼေႃႈ။ တိတ်းတေႃႇမႃးႁႃၶႃႈ ပီႈၸၢႆးထုၼ်းၵျေႃႇၼႆႉၵေႃႈလႆႈ ပေႃးဝႃႈၶႃႈတေလူင်းၼႂ်းယူႇထုပ်ႉ ႁိုဝ်ဝႃႈၼႂ်းၾဵတ်ႉပုၵ်ႉ ၸိူဝ်းၼႆႉၶႃႈၼေႃႈ။ ပေႃးၼၼ်ၵေႃႈ မၼ်းတေမီး လၢႆသိင်ႇလၢႆယၢင်ႇၶႃႈ။ တေမီးသဵင်ၶၢဝ်ႇ ႁူဝ်ၸႂ်ၵူၼ်းမိူင်းၼႆႉၵေႃႈ တိတ်းတၢမ်းၶျွင်ႈၶၢဝ်ႇၵေႃႈလႆႈၶႃႈ။ ၵွပ်ႈဝႃႈ ၸိူဝ်းၼႆႉ မၼ်းတေပဵၼ်ပိုၼ်ႉတီႈၶွင်ၵေႃႁူမ်ႈသၢင်ႈၶႃႈၼေႃႈ။ မၼ်းၵေႃႈတေ ႁဝ်းယူႇၼႂ်းမိူင်းထႆးၶႃႈၼေႃႈ၊ ႁဝ်းလူဝ်ႇႁဵတ်းႁႂ်ႈမၼ်းထုၵ်ႇတွင်ႈတၢမ်းမၢႆမီႈမိူင်းပိူၼ်ႈ ၼင်ႇႁိုဝ်ႁဝ်းပေႃးတေယူႇလူမ်ၵိၼ်သႃႇ ၼင်ႇႁိုဝ်ႁဝ်းပေႃးတေဢမ်ႇၽိတ်းပၵ်းပိူင်ပိူၼ်ႈၼႆ ႁဝ်းယူႇၼႂ်းမိူင်းပိူၼ်ႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ မၼ်းတေမီးၽူႈၸႂ်မုၼ်ၶႃႈၼေႃႈ၊ ၽူႈၸႂ်မုၼ်ႁႂ်ႈလႄႈ ယုၵ်ႉတီႈႁဵတ်းပဵၼ် ပိူၼ်ႈႁွင်ႉဝႃႈ ပဵၼ်လုမ်းႁဝ်း ႁိုဝ် ပဵၼ်တီႈၵပ်းသၢၼ်ၶွင်ႁဝ်း ၼႂ်းမူႇလၼိထိ เพื่อนไทยเพื่อสิทธิมนุษยชน ၼႆၶႃႈၼေႃႈ။ ၵွပ်ႈၼၼ်ၼႆႉ ပိူၼ်ႈၵေႃႈၸႂ်လီ ပိူၼ်ႈၵေႃႈဝႃႈ ဢေႃႈ ပီႈၼွင်ႉတႆးၼႆႉ မေႃႁၵ်ႉမေႃပႅင်းၵၼ်တႄႉၼေႃႈ၊ ၵေႃႁူမ်ႈသၢင်ႈၶဝ် မႃးယိုၼ်းမႃးယူႇတီႈၵႃႈၼႆႈၵေႃႈလႆႈ၊ ႁဝ်းတေမႅင်ႇပိုၼ်ႉတီႈပၼ်ဢိတ်းၼိုင်ႈ။